ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ၊ လိူၼ် 11 မိူင်း ၶိုၼ်ႈ 3 ၶမ်ႈ၊ ပီၶရိတ်ႉ ဝၼ်းထီႉ 26 လိူၼ်ဢေႃးၵၢတ်ႉ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ မႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် မိူင်းဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး တၢင်းၼႆႉၸဝ်ႈ ဝၼ်းထူၼ်ႈ 7 ၶၢဝ်းယၢမ်း တီႈႁဝ်းတေလႆႈ သိုပ်ႇၼင်ႈၵျၢင်ႉတိုဝ်းၵမ်တြႃး 4 မူင်း တေႃႇထိုင် 6 မူင်း ၶၢဝ်းယၢမ်း 2 ၸူဝ်ႈမူင်းၼႆႉ ဢွၼ်တၢင်းသုတ်းတႄႉၵေႃႈ ႁဝ်းၼင်ႈၶႃၶႆႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈယၢၼ်ႇပိၺ်ႇၺႃႇ၊ လပ်းတႃၼိူဝ်ႉ ပိူၼ်ႈတႃၺၢၼ်ႇပိၺ်ႇၺႃႇ၊ ယႅၵ်ႉတူၺ်းလီမၼ်းၼေႃႈ။ ႁႃႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပွၵ်ႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇယၢပ်ႇတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းတေႃႇပၢႆတိၼ်လႆႈ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်း၊ ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းသႂ်ဝႃႈ တင်ႈတႄႇၸိၵ်းတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ သွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်ဢမ်ႇဝူၼ်ႉသင်လႃးလႃးၼၼ်ႉၼႆ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုပ်ႈၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူ ၸႃႉလူလူ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၼႆၵေႃႈ ယႃႇပေၵိုင်ႉၵၢင်ႉၵူဝ်တိူဝ်ႉ။ သုၶမၼ်းပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ တႄႇဝႃႈ တုၵ်ႉၼၼ်ႉၵေႃႈဢမ်ႇၶီ၊ လီမႃးၼၼ်ႉၼႆၵေႃႈ ဢမ်ႇသိူဝ်းၼႆ။ ဢၼ်ၼႆႉ ႁဝ်းတေလႆႈႁဵၼ်းႁူႉလႄႈ ယူႇၸွမ်းမၼ်း တုၵ်ႉၶၼၼ်ႉ။ ပေႃးႁဝ်းမေႃႁဵၼ်းႁူႉယူႇၸွမ်းမၼ်းၼႆ ယူႇတီႈလႂ် သဝ်းတီႈလႂ် ပဵၼ်ႁိုဝ်မီးႁိုဝ် မၼ်းၶႂ်ႈမႃးၸိူင်ႉၼႆၵေႃႈ ထိုင်တီႈ ၵမ်းလိုၼ်းသုတ်းမႃးၼႆၵေႃႈ ႁဝ်းမေႃဝႆႉဝၢင်းၸႂ်။ ဢၼ်ႁဝ်းမေႃဝႆႉဝၢင်းၸႂ်ၼႆႉၼႆၵေႃႈ ပိူဝ်ႈႁဝ်းဢမ်ႇႁူႉၸၵ်းတုၵ်ႉၶ၊ ၵွပ်ႈပိူဝ်ႈႁဝ်းၵူဝ်တုၵ်ႉၶ၊ ၵွပ်ႈပိူဝ်ႈႁဝ်းၵူဝ်ၸဵပ်း၊ ပေႃးၵူဝ်ၸဵပ်း ၵူဝ်တုၵ်ႉၶၵေႃႈ ပွင်ႇဝႃႈ ၵူဝ်တၢႆ။ ပေႃးဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈႁူႉၸဵပ်း ဢမ်ႇၶႂ်ႈႁပ်ႉၸဵပ်း ဢမ်ႇၶႂ်ႈဝၢင်းၸဵပ်းၼႆၵေႃႈ ႁဝ်းၵေႃႈတေလႆႈၸဵပ်းတိၵ်းတိၵ်းဢႃႈ။ ပေႃးဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈႁပ်ႉတုၵ်ႉၶ ႁဝ်းၵေႃႈတေလႆႈတုၵ်ႉၶတိၵ်းတိၵ်းဢႃႈ။ ပေႃးဢမ်ႇၶႂ်ႈၸဵပ်း ဢမ်ႇၶႂ်ႈတုၵ်ႉၶထႅင်ႈၼႆၵေႃႈ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်း။ ပေႃးႁၼ်ယဝ်ႉၵေႃႈႁူႉ ပေႃးႁူႉယဝ်ႉၵေႃႈႁပ်ႉ ပေႃးႁပ်ႉယဝ်ႉၼႆၵေႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်း ၵွပ်ႈပိူဝ်ႈသင်လႄႈၸဵပ်း ၵွပ်ႈပိူဝ်ႈသင်လႄႈတုၵ်ႉၶ။ ပေႃးႁူႉၸဵပ်း ႁူႉႁဵတ်ႇၸဵပ်း ႁူႉႁဵတ်ႇတုၵ်ႉၶယဝ်ႉၼႆၵေႃႈ ႁဝ်းတေလႆႈဢဝ်ႁဵတ်ႇတုၵ်ႉၶ ႁဵတ်ႇၸဵပ်းၼၼ်ႉဢွၵ်ႇ။ ၸင်ႇဝႃႈ မိူၼ်ၼင်ႇၼၢမ်မၼ်းၸူၵ်ႉယူႇၼႂ်းတူဝ် ၼႂ်းၼိူဝ်ႉႁဝ်းၼၼ်ႉၼႃႇ၊ မၼ်းၶႂ်ႈယႃၵေႃႈယႃၼႆၵေႃႈ ပေႃးဢမ်ႇပႆႇဢဝ်ၼၢမ်ဢွၵ်ႇ ဢမ်ႇပႆႇဢဝ်သဵမ်ဢွၵ်ႇၼႆၵေႃႈ မၼ်းၵေႃႈဢမ်ႇႁၢႆၼၼ်ႉၼႃႇ။ ဢမ်ႇၸႂ်ႈဝႃႈ လူၵ်ႈၵတႃး တီႈဢၼ်မၼ်းၸဵပ်းၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းမီးၵွင်ႉဝႆႉ မၼ်းမီးသဵမ်ဝႆႉ မၼ်းမီးၼၢမ်ဝႆႉလႄႈ ႁဝ်းတေလႆႈဢဝ်ၼၢမ်ဢွၵ်ႇ ႁဝ်းတေလႆႈဢဝ်သဵမ်မၼ်းဢွၵ်ႇ မၼ်းၸင်ႇတေႁၢႆ။ တႄႇဝႃႈ ၵေႃႉလႂ်ႁၼ်ၸဵပ်း ႁၼ်တြႃး၊ ၵေႃႉလႂ်ႁူႉၸဵပ်း ႁူႉၸၵ်းတြႃး၊ ၵေႃႉလႂ်ႁပ်ႉၸဵပ်း ႁပ်ႉဢဝ်တြႃး၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁူႉတုၵ်ႉၶ ၵေႃႉၼၼ်ႉႁူႉတြႃး၊ ၵေႃႉလႂ်ႁပ်ႉဢဝ်တုၵ်ႉၶ ၵေႃႉၼၼ်ႉႁပ်ႉဢဝ်တြႃး။ ပွင်ႇဝႃႈ ပေႃးႁၼ်ၸဵပ်း ႁၼ်တုၵ်ႉၶၵေႃႈ ပွင်ႇဝႃႈႁၼ်တြႃး၊ ပေႃးႁူႉၸဵပ်း ႁူႉတုၵ်ႉၶၵေႃႈ ႁူႉၸၵ်းတြႃးၼႆႉ၊ ပေႃးႁပ်ႉၸဵပ်း ႁပ်ႉတုၵ်ႉၶၼႆႉၵေႃႈ ပွင်ႇဝႃႈႁပ်ႉဢဝ်တြႃး။ တႄႇဝႃႈ ပေႃးႁၼ်တုၵ်ႉၶၵေႃႈ ႁၼ်တြႃးၼႆႉ။ ၼႆႉ ပေႃးႁဝ်းၽိုၵ်းႁဵၼ်း တႃႇတေႁူႉၸၵ်းမၼ်းယဝ်ႉၼႆၵေႃႈ တႃႇတေႁၼ်မၼ်းယဝ်ႉၼႆ ယဝ်ႉၵေႃႈ တႃႇတေယွမ်းႁပ်ႉမၼ်းလႆႈယဝ်ႉၼႆၸိုင် မၼ်းပဵၼ်ၶွင်ဢၼ်ယၢပ်ႇဢိတ်းဢႃႈ ၼႂ်းလေႃးၵလူင်ၼႆႉ မၼ်းပဵၼ်ဢၼ်ငၢႆႈၵႂႃႇသဵင်ႈသဵင်ႈဢႃႈ။ မၼ်းပဵၼ်ဢၼ်ငၢႆႈၵႂႃႇၸိူင်ႉႁိုဝ်ၼႆ ၵွပ်ႈပိူဝ်ႈမၼ်းလႆလွင်ႈၸွမ်းၼမ်ႉလႄႈ မၼ်းလႆလူင်းလွင်ႈၸွမ်းလူၵ်ႈလေႃးၵလႄႈ လေႃးၵထမ်ႇၼႆႉ မၼ်းၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ႁဝ်းၵေႃႈဢမ်ႇၶီၸွမ်းဢႃႈ၊ လီၵေႃႈဢမ်ႇၸူမ်းၸွမ်း။ ယၢမ်းမိူဝ်ႈတုၵ်ႉၶ ယၢမ်းမိူဝ်ႈတူၵ်းၵိၼ်းမႃးၼႆၵေႃႈ ႁဝ်းဢမ်ႇၶီၸွမ်း။ ၵွပ်ႈပိူဝ်ႈႁဝ်းယူႇၸွမ်းလူၵ်ႈလေႃးၵပဵၼ် ၸွမ်းလူၵ်ႈလေႃးၵ။ ပေႃးပဵၼ်ၼၼ်ၼႆ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ မၼ်းဢမ်ႇမီးၵႃႈမီးၶၼ် မိူၼ်ၼင်ႇပဝ်ႇၵႂႃႇသဵင်ႈသဵင်ႈဢႃႈ။ မၼ်းၵေႃႈပိူဝ်ႈဝႃႈ ၵူၼ်းႁဝ်းၼႆႉ မၼ်းယူႇထႃႇဝရ မၼ်ႈၵိုမ်းလႆႈ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်း။ ပေႃးႁူႉၵိူတ်ႇၵေႃႈထဝ်ႈ ထဝ်ႈၵေႃႈပဵၼ် ႁူႉပဵၼ်ၵေႃႈတၢႆ။ လိူဝ်သေၼၼ်ႉၼႆႉ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇမီးဢၼ်လႂ်ၼႆ တႃႇတေဢၼ်ၵႂႃႇၸွမ်းႁဝ်းလႆႈ။ မီးလုၵ်ႈၼမ် မီးလၢၼ်ၼမ် မီးဢုတ်ႉၸႃႇၶူဝ်းၶွင်ရတၼႃႇ ၼမ်သေတႃႉၼႆၵေႃႈ ပိူၼ်ႈၵေႃႈတေဢမ်ႇပၼ်ႁဝ်းမိူဝ်း ၵႃႈတေလႆႈပွႆႇၽႃႈဝၢင်းပႅတ်ႈသဵင်ႈသဵင်ႈဢႃႈ။ ဢမ်ႇၶႂ်ႈဝၢင်းၼႆၵေႃႈ တိုၼ်းတေလႆႈဝၢင်း၊ ဢမ်ႇၶႂ်ႈၽႃႈၵေႃႈ တိုၼ်းတေလႆႈၽႃႈ၊ ဢမ်ႇၶႂ်ႈၽၢတ်ႇၼႆၵေႃႈ တိုၼ်းတေလႆႈၽၢတ်ႇ။ ၵွပ်ႈပိူဝ်ႈၼၼ် ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆယဝ်ႉၼႆၸိုင် ၼႂ်းလူၵ်ႈလေႃးၵၼႆႉ မၼ်းဢမ်ႇမီးဢီႈသင် တေမီးၵႃႈၶၼ်၊ ဢမ်ႇမီးဢၽုတၢၼ်ႇ ဢမ်ႇမီးၵႃႈၶၼ်သင်။ တီႈဢၼ်မၼ်းမီးၵႃႈမီးၶၼ်ၼၼ်ႉၼႆႉ ႁဝ်းမႃးႁူႉၸၵ်းလွင်ႈတၢင်းသဵတ်ႈၸႃႇ တီႈဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈ တီႈဢၼ်မၼ်းပဵၼ်တႄႉမီးတႄႉ တီႈဢၼ်မၼ်းၸႅတ်ႈတႄႉ တီႈမၼ်းပဵၼ်သၽႃႇဝၶွင်ပရမတ်ႉတႄႉၼႆႉ ပရမတ်ႉၼႆႉ ပွင်ႇဝႃႈ ဢၼ်တႄႉတီႈမၼ်းၵိူတ်ႇၶိုၼ်ႈယူႇတီႈတူဝ်တီႈၸႂ် ၵိူတ်ႇၶိုၼ်ႈယူႇတီႈဢၼ်ႁဝ်းႁပ်ႉႁူႉလႆႈလီလီငၢမ်းငၢမ်း။ ဢမ်ႇၸႂ်ႈလူဝ်ႇမွင်းၶိင်ႇမွင်းၶၢဝ်းမွင်းယၢမ်း လူဝ်ႇၸႂ်ႉဝေးလႃးၶၢဝ်းယၢမ်း ဢၢၼ်ႇႁူဝ်ဝူင်ႈ ႁူဝ်လိူၼ် ႁူဝ်ပီ ဢမ်ႇၸႂ်ႈ။ ပေႃးႁဝ်းယူႇမိူဝ်ႈလႂ် သဝ်းမိူဝ်ႈလႂ် ၼင်ႈမိူဝ်ႈလႂ်ၼႆၵေႃႈ မၼ်းတိုၼ်းထူပ်းၺႃးမိူၼ်ၼၼ်။ တေယွမ်းႁပ်ႉလႆႈႁႃႉ ဢမ်ႇယွမ်းႁပ်ႉလႆႈႁႃႉ ဢၼ်ၼၼ်ႉသမ်ႉပဵၼ်ပိူင်ၼိုင်ႈ။ ပေႃးႁဝ်းယွမ်းႁပ်ႉလႆႈၼႆၸိုင် ဢၼ်ဝႃႈယၢပ်ႇ ဢၼ်ဝႃႈၼႆႉ မၼ်းဢမ်ႇမီးဢႃႈ။ မၼ်းပဵၼ်ဢၼ်ငၢႆႈလူမ်ၵႂႃႇသဵင်ႈသဵင်ႈဢႃႈ။ ၼႂ်းလူၵ်ႈလေႃးၵၼႆႉ ဢၼ်ဝႃႈမၼ်းမီးၵႃႈမီးၶၼ်ၼႃႇၼႆၵေႃႈ မၼ်းမီးဢႃႈ။ ဢၼ်မၼ်းမီးၵႃႈမီးၶၼ်ယူႇ ဢၼ်မၼ်းပဵၼ်ယူႇၽွင်းယၢမ်းလဵဝ်ၼႆႉ မၼ်းမီးၵႃႈမီးၶၼ်။ 1 သၵၢတ်ႈၼိုင်ႈၵေႃႈ မီးၵႃႈမီးၶၼ်။ ၸွမ်းၼင်ႇပႆႇႁူႉၸၵ်းဝႃႈ မၼ်းပဵၼ်ဢၼတ်ႉတၼႆၵေႃႈ ႁူႉသၽႃႇဝ တီႈမၼ်းပဵၼ်လူႉ ဢမ်ႇမၼ်ႈၵိုမ်း။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးလွၼ်ႉမီးၵႅၼ်ႇသင်၊ ဢမ်ႇၸၢင်ႈမိူၼ်ၼင်ႇၸႂ်ႁဝ်းပဵၼ်လႆႈ။ မၼ်းပဵၼ်ႁိုဝ်မႃး မၼ်းလီၵႃႈႁိုဝ် မၼ်းသုင်ၵႃႈႁိုဝ် မျၢတ်ႈၵႃႈႁိုဝ်ၼႆသေတႃႉၵေႃႈ ထိုင်တီႈၵမ်းလိုၼ်းသုတ်းမႃးၵေႃႈ တေလႆႈၽၢတ်ႇ တေလႆႈယၢၼ် တေလႆႈပွႆႇၽႃႈ။ ၶႂ်ႈလႆႈၵႃႈႁိုဝ်ၼႆၵေႃႈ ဢမ်ႇယူႇၸွမ်းလႆႈ။ ယၢပ်ႇၵႅၼ်ႇဝႆႉၵႃႈႁိုဝ်ၼႆၵေႃႈ ၵႃႈတေလႆႈလုတ်ႈ တေလႆႈပွႆႇ။ ၼႆႉသၽႃႇဝ တီႈဢၼ်မၼ်းမၼ်ႈၵိုမ်းၼၼ်ႉ ၽူႈလႂ်မေႃၶၼ်ၼႆႉ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၵေႃႈ ယင်းမီးၵႃႈၶၼ်လိူဝ်ဢၼ်ၵူၼ်းဢႃႇယုသၢၵ်ႈတဵမ်ပၢၵ်ႇ။ ၵူၼ်းႁဝ်းဢႃႇယုသၢၵ်ႈၼမ်လွၵ်ႇလွၵ်ႇလၢႆလၢႆ တေႃႈၼင်ႇသၽႃႇဝဢမ်ႇမၼ်ႈၵိုမ်းၼႆႉ ယင်းပႆႇႁူႉလႆႈၼႆတႄႉၵေႃႈ ယင်းမီးၵႃႈၶၼ် မိူၼ်ၼင်ႇဢၼ်ႁဝ်းမႃးႁူႉၸူဝ်ႈၵႅပ်ႉၸူဝ်ႈၶၢဝ်း။ ဢၼ်ႁဝ်းလႆႈႁူႉလႆႈယူႇ ၵူႈၶိင်ႇၵူႈၶၢဝ်းယၢမ်းၼႆႉ သမ်ႉတေမီးၵႃႈၶၼ်ပေႃးၵႃႈႁိုဝ်။ တေႃႈၼင်ႇၸူဝ်ႈၵႅပ်ႉဢွၼ်ႇမိုဝ်းၵမ်းလဵဝ်ၵူၺ်းၼႆႉ ၽြႃးပဵၼ်ၸဝ်ႈဝႃႈ ယင်းမီးၵႃႈၶၼ်ဝႃႈ။ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၼႆႉ ယင်းမီးၵႃႈၶၼ်လိူဝ်ၵူၼ်းဢသၢၵ်ႈတဵမ်ပၢၵ်ႇဝႃႈ။ ၵူၼ်းဢႃႇယုဢသၢၵ်ႈတဵမ်ပၢၵ်ႇၼႆႉ ဢမ်ႇႁူႉဝႃႈ တူဝ်ၸဝ်ႈၵဝ်ႇၼႆႉ ထဝ်ႈယူႇၵူႈဝၼ်း ပဵၼ်ယူႇၵူႈဝၼ်း တင်းထဝ်ႈၼိပ်ႉၸၵ်ႉ တင်းပဵၼ်ၼိပ်ႉၸၵ်ႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ၵမ်းတၢႆၼိပ်ႉၸၵ်ႉ ၵေႃႈဢမ်ႇပွင်ႇဢမ်ႇႁူႉ။ တိုၵ်ႉၶႂ်ႈဢႃႇယုဢသၢၵ်ႈယိုၼ်းယၢဝ်းယူႇၼႆႉ ဢမ်ႇပႆႇၶႂ်ႈတၢႆတိူဝ်ႉ။ ၼၼ်ႉၵေႃႈ ထဝ်ႈၵေႃႈပိူဝ်ႈၵိၼ်ၶဝ်ႈဝႆႉဝႃႈ၊ ဢသၢၵ်ႈယၢဝ်းၼႆႉၵေႃႈ ပိူဝ်ႈယူႇႁိုင်ၼႆႉ မၼ်းယၢဝ်းဝႆႉဝႃႈ၊ မၼ်းမီးၵႃႈမီးၶၼ်ယူႇဝႃႈ။ ပေႃးၼၼ် ႁဝ်းမႃးႁၼ်ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၵေႃႈ ယင်းမီးၵႃႈၶၼ်လိူဝ်ၵူၼ်းဢသၢၵ်ႈပဵၼ်ပၢၵ်ႇၼႃႇ။ ဢၼ်ၼႆႉ ႁဝ်းမႃးႁၼ်ယူႇ ၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႆႉ ၵမ်းၼိုင်ႈ ၶၢႆႉၵႂႃႇဢၼ်ၼိုင်ႈ။ ဢေႃႈ သင်ႇၶႃႇရ ၶၼ်ႇထႃႇႁႃႈပိူင်ၼႆႉ မီးလွၼ်ႉမီးၵႅၼ်ႇသင်၊ ၶႂ်ႈပဵၼ်ႁိုဝ်ၵေႃႈပဵၼ်၊ ၶႂ်ႈၶၢႆႉၸိူဝ်ႉၵေႃႈၶၢႆႉ၊ ၶႂ်ႈယၢႆႈၸိူဝ်ႉၵေႃႈယၢႆႈ။ တီႈၼိုင်ႈယဝ်ႉ ၸပ်းတီႈၼိုင်ႈ၊ ၶၢႆႉတီႈၼိုင်ႈယဝ်ႉ ၸပ်းတီႈၼိုင်ႈ၊ ပဵၼ်တီႈၼိုင်ႈယဝ်ႉ သမ်ႉလူႉတီႈၼိုင်ႈ။ မီးမၼ်ႈၵိုမ်းမူၼ်ႉမႄးသင်တႄႉလူးၼႆ။ မိူၼ်ႁဝ်းမႃးၼင်ႈၼၼ်ႉၼႃႇ၊ ၵမ်းၵေႃႈၸဵပ်းတၢင်းၼႆႉ ၵမ်းၵေႃႈၸဵပ်းတၢင်းၼႃႈ၊ ၵမ်းၶၢႆႉမႃးတၢင်းသၢႆႉ ၵမ်းၵႂႃႇတၢင်းၶႂႃ၊ ၵမ်းၵေႃႈဢမ်ႇၸဵပ်း ၵမ်းၵေႃႈၸဵပ်း။ ဢၼ်ၼၼ်ႉၼႃႇ မၼ်းပဵၼ်သၽႃႇဝၶွင်ဢမ်ႇမၼ်ႈၵိုမ်း။ ဢၼ်ၼႆႉၵေႃႈ ပေႃးမီးၵႃႈမီးၶၼ် ဢၢၼ်ႇၼပ်ႉၶပ်ႉမၼ်းလႆႈ။ လိူဝ်သေမီးၵႃႈမီးၶၼ် လိူဝ်ဢၼ်မၼ်ႈၵိုမ်းယဝ်ႉၼႆ ပဵၼ်တုၵ်ႉၶ။ ပေႃးႁူႉလွင်ႈတၢင်းဢၼ်ဢမ်ႇမၼ်ႈၵိုမ်းမၼ်းလဵဝ်ၼႆၵူၺ်းၵေႃႈ ပေႃးဢမ်ႇပႆႇပွင်ႇတုၵ်ႉၶတိူဝ်ႉၵေႃႈ ၵေႃႈလႆႈဝႃႈ မၼ်းပေႃးမီးၵႃႈၶၼ်တႄႉ။ လွင်ႈတၢင်းတီႈဢၼ်ႁဝ်းမၼ်းႁၼ်မၼ်ႈၵိုမ်းၼၼ်ႉၼႆႉ လွင်ႈတၢင်းလႅၵ်ႈလၢႆႈသၽႃႇဝ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉ ပေႃးတေဢဝ်ၼႂ်းလၢႆးဝိပသ်သၼႃႇဝႃႈၼႆၸိုင် မၼ်းပဵၼ်ဢၼိၸ်ႉၸဝိပသ်သၼႃႇ။ ၵူၺ်းၵႃႈ ႁၼ်ဢၼ်ၼၼ်ႉယူႇၵူၺ်းၼႆၵေႃႈ တုၵ်ႉၶၵေႃႈ ဢမ်ႇပႆႇႁၼ်လႆႈတိူဝ်ႉ၊ ဢၼတ်ႉတၵေႃႈ ယင်းဢမ်ႇပႆႇႁၼ်လႆႈတိူဝ်ႉ။ ၵွပ်ႈပိူဝ်ႈၼၼ် ပေႃးႁၼ်ၸိူင်ႉၼၼ်မႃးယဝ်ႉၼႆၸိုင် တေလႆႈဝႃႈ မၼ်းတေပဵၼ်ႁႅင်းသင်ႇဝေႇၵ။ ဢေႃႈ ၵူၼ်းႁဝ်းၼႆႉ ပဵၼ်ႁိုဝ်မီးႁိုဝ် မိူဝ်ႈဢၼ်ႁဝ်းယၢမ်ႈႁၼ်ၼၼ်ႉ မီးတႄႉ ပဵၼ်တႄႉ ႁၢင်ႈလီႁၢင်ႈငၢမ်းတႄႉ မၢၵ်ႈမီးလီပဵၼ်တဵမ်ထူၼ်ႈ။ ထိုင်မႃးမိူဝ်ႈၽွင်းယၢမ်းလဵဝ်ၼႆႉ မိူၼ်ၵဝ်ႇယဝ်ႉ။ တူဝ်ႁဝ်းလႄႈသင် တူဝ်ပိူၼ်ႈလႄႈသင် ဢေႃႈ တီႈတႄႉၼႆႉ ဢီႈသင်ၵေႃႈ ထႃႇဝရ မၼ်ႈၵိုမ်းလႆႈလူး၊ ၵပ်းၵၢႆႇလူၺ်ႈလွင်ႈဢုၵ်ႉၸႃႇၶူဝ်းၶွင် ဢီႈသင်ၼၼ်ႉၼႃႇ၊ ၵပ်းၵၢႆႇလူၺ်ႈၽၢင်ႁၢင်ႈ တီႈဢၼ်မၼ်းယၢမ်ႈႁၢင်ႈလီႁၢင်ႈငၢမ်းၵေႃႈ ထဝ်ႈမႃးယဝ်ႉလူး၊ တီႈဢၼ်မၼ်းယၢမ်ႈမၢၵ်ႈမီးလီပဵၼ်ၼႆၵေႃႈ ၽၢၼ်ယဝ်ႉလူး၊ တီႈဢၼ်မၼ်းယၢမ်ႈမီးဢႃႇၼႃႇဢမ်ႇၼၢတ်ႈၼႆၵေႃႈ တူၵ်းယဝ်ႉလူး။ ဢေႃႈ တီႈတႄႉၼႆႉ ပိူၼ်ႈလႄႈႁဝ်းၼႆႉ ဢၼ်ပိူၼ်ႈမၢၵ်ႈမီးလီပဵၼ်လိူဝ်ႁဝ်းလႄႈသင်၊ ဢၼ်ပိူၼ်ႈမီးဢႃႇၼႃႇဢမ်ႇၼၢတ်ႈလိူဝ်ႁဝ်းလႄႈသင်၊ ဢၼ်ပိူၼ်ႈႁၢင်ႈလီႁၢင်ႈငၢမ်းလိူဝ်ႁဝ်းၼၼ်ႉလႄႈသင်၊ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးယဝ်ႉၼႆၵေႃႈ ႁူႉဝႃႈမၼ်းတေလႅၵ်ႈလၢႆႈၵႂႃႇ မၼ်းဢမ်ႇမိူၼ်ၵဝ်ႇ။ သင်ႇၶႃႇရတြႃး ဝႃႈၼၼ်ႉ ပေႉလီၵူဝ်ၼႆႉ ဝၼ်းၼိုင်ႈၸဝ်ႉၸဝ်ႉ တူဝ်ႁဝ်းၵေႃႈ လႆႈထူပ်းမႃး ၵူႈမိူဝ်ႈၵူႈဝၼ်းယဝ်ႉ။ သမ်ႉတေမီးၵႃႈမီးၶၼ်သင်လႃႇ ၵိူတ်ႇမႃးၼႂ်းလူၵ်ႈလေႃးၵလူင်ၼႆႉ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်တႃႇတေဢွၼ်ႁဝ်း ပူၼ်ႉလွင်ႈတၢင်းၵိူတ်ႇတၢင်းထဝ်ႈၼႆႉ ၼႆသမ်ႉႁဵတ်းၼႆႉ မၼ်းတေပဵၼ်ႁိုဝ် ဝႃႈမီးၵႃႈမီးၶၼ်ဢႃႉ သုမ်းၸၢတ်ႈၵူၼ်းယဝ်ႉၼႆႉ။ ၵွပ်ႈပိူဝ်ႈၼၼ်လႄႈ ဢဝ်ႁႅင်းဢၼ်ၼႆႉ ပဵၼ်သင်ႇဝေႇၵတြႃးၼႆႉၵေႃႈ လႆႈဝႃႈပဵၼ်တြႃးႁဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၵူၼ်းႁဝ်းၼႆႉၵေႃႈ ပိူဝ်ႈဢၼ်ၶႂ်ႈပဵၼ်သမ်ႉဢမ်ႇပဵၼ် ဢၼ်ၶႂ်ႈလႆႈသမ်ႉဢမ်ႇလႆႈ ဢၼ်ၶႂ်ႈမီးသမ်ႉဢမ်ႇမီး ဢၼ်ၶႂ်ႈမိူၼ်ၸႂ်သမ်ႉဢမ်ႇမိူၼ်ၸႂ်ၼႆႉ ယွၼ်ႉပိူဝ်ႈၼၼ်လႄႈ မၼ်းၸင်ႇတေတုၵ်ႉၶလူးၼႆႉ။ ၵွပ်ႈပိူဝ်ႈဢၼ်ဢမ်ႇမိူၼ်ၸႂ်ၼၼ်ႉၼႃႇ မၼ်းၸင်ႇတေတုၵ်ႉၶ၊ ဢၼ်ၶႂ်ႈပဵၼ်သမ်ႉဢမ်ႇပဵၼ်ၼၼ်ႉၼႃႇ မၼ်းၸင်ႇတေပဵၼ်တုၵ်ႉၶလူင် ၼႂ်းလူၵ်ႈလေႃးၵၼႆႉ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵူၺ်းၵႃႈ တုၵ်ႉၶၼႆႉ ၼႂ်းတီႈဢၼ်မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ ပေႃးႁဝ်းၵႂႃႇယိပ်းယပ်းၵပ်းမၼ်း ဢၼ်လႂ်ဢၼ်ၼိုင်ႈၼၼ်ႉ ႁူႉဝႃႈမၼ်းတိုၼ်းတေပဵၼ်တုၵ်ႉၶမၼ်းမႃး။ မိူၼ်ႁဝ်းၵမ်ၾႆးဝႆႉ မၼ်းတိုၼ်းတေမႆႈယူႇတိၵ်းတိၵ်းဢႃႉ။ မၼ်းဢမ်ႇၸႂ်ႈဝႃႈပဵၼ်ဢၼ်သုၶတႄႉ။ ပေႃးပွင်ႇၸႅင်ႈလႅင်းသႂ်ၸိူင်ႉၼၼ်ၼႆႉ ၼႆႁွင်ႉဝႃႈတုၵ်ႉၶ။ ၵၢၼ်တီႈႁဝ်းလႆႈမႃး ၶၼ်ႇထႃႇႁႃႈပိူင်ၼႆႉ ယၢပ်ႇၶိုၼ်ႈယၢပ်ႇလူင်း ၽိုၼ်ႉမႃးၵေႃႈၽိုၼ်ႉၵႂႃႇၽိုၼ်ႉမႃး ၵၢင်ၶမ်ႈၵၢင်ၶိုၼ်းမႃးၼွၼ်းယဝ်ႉ ၽိုၼ်ႉၵႂႃႇၽိုၼ်ႉမႃးၵေႃႈပဵၼ်တုၵ်ႉၶ။ ထိုင်ၶၢဝ်းယၢမ်းလူဝ်ႇၵိၼ် ၶႂ်ႈၵိၼ်တွင်ႉမႆႈၼႆႉၵေႃႈပဵၼ်တုၵ်ႉၶ။ ထိုင်ၶၢဝ်းယၢမ်းလူဝ်ႇၽၢႆႇၼၵ်းၽၢႆႇဝဝ်မႃးၼႆႉၵေႃႈပဵၼ်တုၵ်ႉၶ။ ထိုင်မိူဝ်ႈၸဵပ်းမႆႈၶႆႈၼၢဝ်မႃး ႁူဝ်ၸဵပ်းႁူဝ်ၶႆႈ ယူႇဢမ်ႇလီ ၼိူဝ်ႉမႆႈၼိူဝ်ႉလုတ်ႇၼိူဝ်ႉႁွၼ်ႉမႃးၼႆႉၵေႃႈပဵၼ်တုၵ်ႉၶ။ မၼ်းဢမ်ႇၸႂ်ႈပဵၼ်တီႈလီလူလီတူၺ်း ဢမ်ႇၸႂ်ႈဝႃႈပဵၼ်တီႈလီ ႁၵ်ႉလီပႅင်းၵႃႈႁိုဝ်လူးၼႆၼႆႉ။ ပေႃးမၼ်းပဵၼ်လီႁၵ်ႉလီပႅင်းတႄႉၼႆႉ ပေႃးမၼ်းပဵၼ်ၶွင်ႁဝ်းတႄႉၼႆႉ မၼ်းလူဝ်ႇပဵၼ် လွင်ႈဢၼ်ၸဵပ်းမႆႈၶႆႈၼၢဝ် လွင်ႈဢၼ်ယူႇလီ လွင်ႈဢၼ်ႁူဝ်ၸဵပ်းႁူဝ်ၶႆႈ လွင်ႈဢၼ်တုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၼႆႉ မၼ်းလူဝ်ႇမီး။ ၵွပ်ႈပိူဝ်ႈမၼ်းဢမ်ႇၸၢင်ႈၵႂႃႇႁဵတ်းၸိူင်ႉတီႈၵႂႃႇၸီႉသင်ႇမၼ်းလႆႈၼႆႉ ၶၢဝ်းယၢမ်းလူဝ်ႇပဵၼ်ၵေႃႈပဵၼ် ထိုင်ၶၢဝ်းယၢမ်းလူဝ်ႇၺႃးၵေႃႈၺႃး ထိုင်ၶၢဝ်းယၢမ်းလူဝ်ႇၶၢမ်ႇၵေႃႈ ၵႃႈၵႃႈတေလႆႈၶၢမ်ႇ။ ၸင်ႇဝႃႈ ဢမ်ႇၸၢင်ႈၵႂႃႇမၵ်းၶၢၼ်းလႆႈ ဢမ်ႇၸၢင်ႈပႂ်ႉၶိင်ႇပႂ်ႉၶၢဝ်းလႆႈ ဢမ်ႇၸၢင်ႈႁၢမ်ႈႁႄႉလႆႈလူး။ တုၵ်ႉၶ ပေႃးမၼ်းၶႂ်ႈၵိူတ်ႇပဵၼ်မႃးၼႃႇ မၼ်းတိုၼ်းပဵၼ်ယူႇႁင်းမၼ်းၸိူင်ႉၼၼ်။ ၵူၺ်းၵႃႈ မၼ်းပဵၼ်ယူႇႁင်းမၼ်းၸိူင်ႉၼၼ်ၼႆၵေႃႈ ပေႃးႁဝ်းတူၺ်းသုတ်းသုတ်းယဝ်ႉၼႆၵေႃႈ မၼ်းၵေႃႈၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ ၵိူတ်ႇၶိုၼ်ႈတင်ႈယူႇၵေႃႈလူႉၵႂႃႇ။ ၸင်ႇဝႃႈ ႁဝ်းၵႂႃႇယိပ်းယပ်းၵပ်းမၼ်း ဢၼ်လႂ်ဢၼ်ၼိုင်ႈဝႆႉၼႆၵေႃႈ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ႁူႉဝႃႈၵႂႃႇယုပ်ႉတုၵ်ႉၶဝႆႉၵူၺ်းၼႃႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆ ႁွင်ႉဝႃႈပဵၼ်တုၵ်ႉၶဝိပသ်သၼႃႇ။ ၼႂ်းဢၼိၸ်ႉၸတုၵ်ႉၶၼႆႉ မၼ်းပဵၼ်ႁဵတ်းႁႂ်ႈၵိူတ်ႇသမႃႇတိထိ တဵမ်ႁႅင်း လွင်ႈတၢင်းႁၼ်တီႈႁၼ်ယူႇ ၽွင်းယၢမ်းလဵဝ်ၼႆႉ မၢၼ်ႇမႅၼ်ႈသိုဝ်ႈသႂ်ယဝ်ႉ။ ႁၼ်ယူႇ ႁူႉယူႇ ယွမ်းႁပ်ႉ ၼႆႉ မၼ်းပဵၼ်သၢမ်တူဝ်ၼႆႉ။ ၵၢၼ်ႁဵတ်းမၼ်းတႄႉတႄႉ ႁၼ်ယူႇ ႁူႉယူႇ ယွမ်းႁပ်ႉ မၼ်းပဵၼ်ႁႅင်းသမႃႇတိထိ။ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်ဝၢင်းပဵၼ်ဢၼတ်ႉတၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ တႃႇတေတႅပ်းတတ်းသိၼ်ၸႂ်ဝႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆယဝ်ႉ။ ၵၢၼ်တီႈႁဝ်းလႆႈမႃးယူႇၼမ်ၶၼ်ႇထႃႇ တၢင်းလင်ပူၼ်ႉမႃးၼၼ်ႉ ဝႃႈလႆႈ တီႈမၼ်းတိတ်းၸပ်းၵပ်းဝႆႉ ၵူႈၸိူဝ်ႉၵူႈလွင်ႈၼၼ်ႉ ယူႇတီႈၵဝ်ႇ လႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈဝၼ်း ၵိူင်းယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းပဵၼ်တုၵ်ႉၶသဵင်ႈသဵင်ႈၵူၺ်း။ တေၶႂ်ႈလႆႈယူႇႁႃႉ တေၶႂ်ႈဢဝ်ယူႇႁႃႉ တေၶႂ်ႈပဵၼ်ၸိူင်ႉၼႆထႅင်ႈယူႇႁႃႉ တေလႆႈၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆ မိူၼ်ၼင်ႇႁဝ်းပဵၼ်ယူႇမိူဝ်ႈလဵဝ်ယူႇႁႃႉ တေႁၵ်ႉမၼ်းယူႇႁႃႉ ၼႆႉ လွင်ႈတၢင်းတႅပ်းတတ်းတူဝ်ၼႆႉၼႆႉ ပေႃးႁဝ်းယွမ်းႁပ်ႉလႆႈယဝ်ႉၼႆၵေႃႈ သဵၼ်ႈတၢင်းဢၼ်တႃႇမၼ်းတေၽႄႈၼႆႉ မၼ်းမီးဢႃႉ။ ႁဝ်းတေဝႅၼ်ၶႃႈမႃး ဢမ်ႇၶႃႈမႃး တေႁတ်းၸုၼ်ႉလႆႈဢႃႉ ဢမ်ႇၸုၼ်ႉလႆႈဢႃႉ တေႁတ်းၽႃႈဝၢင်းလႆႈဢႃႉ ဢမ်ႇလႆႈဢႃႉၼႆႉ မိူဝ်ႈဢၼ်ၼၼ်ႉ မၼ်းတေပဵၼ်ၸိူင်ႉၼၼ်မႃး။ ယဝ်ႉၼႆ သမ်ႇမႃႇသင်ႇၵပ်ႉပၼႆႉ ပဵၼ်ႁိုဝ်ၵေႃႈယဝ်ႉ ဢမ်ႇတိတ်း ဢမ်ႇၸပ်း ဢမ်ႇၵပ်း ဢမ်ႇပႅၼ်ႈယဝ်ႉ။ သတိမၼ်းဢမ်ႇၸႂ်ႈၶွင်ႁဝ်းယဝ်ႉ ႁဝ်းသမ်ႉတေၵႂႃႇဝႆႉၵႃႈဝႆႉၶၼ်သင် ဢမ်ႇလႆႈ ဢၼ်လႂ်ၵေႃႈ မၼ်းဢမ်ႇမၼ်ႈၵိုမ်း မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း။ ဢဝ်မဵဝ်းတီႈဢမ်ႇမၼ်ႈၵိုမ်းၵေႃႈ ၵႃႈၵႃႈတေလႆႈၶၢမ်ႇတုၵ်ႉၶ။ ၵွပ်ႈပိူဝ်ႈၼၼ်ၼႆႉ တႅပ်းတတ်းသိၼ်ၸႂ်ဝႃႈ ဢမ်ႇၸႂ်ႈၶွင်ၵဝ်ယဝ်ႉ၊ ၵဝ်ဢမ်ႇသေလၢႆမၼ်းယဝ်ႉ၊ ၵဝ်ဢမ်ႇၶႂ်ႈလႆႈယဝ်ႉ၊ ၵဝ်ဢမ်ႇၶႂ်ႈပဵၼ်ယဝ်ႉ၊ ၵဝ်ဢမ်ႇၶႂ်ႈၵိူတ်ႇထႅင်ႈယဝ်ႉၼႆ တႅပ်းတတ်းသိၼ်ၸႂ်ဝႃႈ ဢၼတ်ႉတ ဢမ်ႇဢဝ်ယဝ်ႉ။ ဢၼတ်ႉတၼႆႉ ပွင်ႇဝႃႈ မၼ်းၶႂ်ႈၶႅမ်ႉ ၶႂ်ႈလႅပ်ႈ ၶႂ်ႈလီ ၶႂ်ႈႁၢင်ႈလီႁၢင်ႈလဝ်း ၶႂ်ႈႁၢင်ႈငၢမ်း ၶႂ်ႈမၢၵ်ႈမီးလီပဵၼ်ၵႃႈႁိုဝ် ဢႃႇၼႃႇဢမ်ႇၼၢတ်ႈယႂ်ႇၵႃႈႁိုဝ် ၶႂ်ႈပဵၼ်ၸဝ်ႈပဵၼ်ၸိၵ်းပဵၼ်ၸွမ်ၵႃႈႁိုဝ်ၼႆၵေႃႈ ဢမ်ႇၸွမ်းသေလၢႆ ဢမ်ႇၸွမ်းၶႂ်ႈလႆႈ ဢမ်ႇၸွမ်းၶႂ်ႈပဵၼ်၊ ပဵၼ်မဵဝ်းႁိုဝ်ၵေႃႈ တုၵ်ႉၶမဵဝ်းၼၼ်ႉၵူၺ်း။ မၼ်းလႆႈပႅဝ်ႇၸူဝ်ႈၵႅပ်ႉၸူဝ်ႈၶၢဝ်း ထိုင်ၵမ်းလိုၼ်းသုတ်းမႃးၵေႃႈ ဢမ်ႇပူၼ်ႉလႆႈ တၢင်းထဝ်ႈ တၢင်းပဵၼ် တၢင်းတၢႆ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁၼ်ထိုင်ဝႃႈ ၼႂ်းလူၵ်ႈလေႃးၵလူင်ၼႆႉ ၼိူဝ်သေသုၼ်ၼႆႉ မၼ်းဢမ်ႇမီးၵႃႈမီးၶၼ်သင် ဢမ်ႇမီးဢၽူဝ်းတၢၼ်ႇသင်ၼႆၵေႃႈ မၼ်းၵေႃႈဢမ်ႇပဵၼ်တီႈဢၼ် ၵႂႃႇတိတ်းၸပ်းၵပ်းမၼ်းသင်ဢီႈဢၼ်ၼႆႉ ၸိူဝ်းဢီႈလွင်ႈၵေႃႈ ပေႃးဝႃႈ ဢၼ်ၼႆႉ မိူၼ်ၼင်ႇႁဝ်းၽိုၵ်း တၢၼ်ႇတီႈတႅပ်းတတ်းသိၼ်ၸႂ်ဝႆႉ လိုၵ်ႉလိုၵ်ႉၵႃႈႁဝ်းဢႃႈ။ ပေႃးပဵၼ်ၼၼ်မႃး ႁဝ်းယူႇၸိူင်ႉႁိုဝ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၵေႃႈ ယူႇၵပ်းလူၵ်ႈလေႃးၵၵေႃႈ ႁဝ်းဢမ်ႇတိတ်းမၼ်း။ ၵွပ်ႈပိူဝ်ႈႁဝ်းတိတ်းမၼ်းၼႃႇ ၼႂ်းလူၵ်ႈလေႃးၵလူင်ၼႆႉ ႁဝ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း ႁဝ်းဢမ်ႇၵူဝ်တုၵ်ႉၶ ႁဝ်းၵေႃႈၶိုင်ပွၵ်ႈၵၢၼ်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တေလႆႈမႃးလွင်ႈတၢင်းသုၶ။ ပေႃးလႆႈမႃးၼႆ ႁၢမ်ႈ ဢၼ်ၼိုင်ႈႁၢမ်ႈပေႃႇမႂ်ႇႁၢမ်ႈ လွင်ႈဢၼ်ၶၢၼ်ၸႂ်ၼိုင်ႈဢၼ် ႁၢႆၵႂႃႇယဝ်ႉ။ ထၢင်ႇဝႃႈမၼ်းတေသိူဝ်းၸႂ်တေႃႇၸူဝ်ႈ ဢမ်ႇၸႂ်ႈ။ လွင်ႈၶၢၼ်ၸႂ်တၢင်ႇလွင်ႈ ၽုတ်းပေႃႇမႃးထႅင်ႈ၊ လွင်ႈဢၼ်မႆႈၸႂ်တၢင်ႇဢၼ်သမ်ႉ ၽုတ်းပေႃႇမႃးထႅင်ႈ။ ထၢင်ႇဝႃႈ ပေႃးလွင်ႈဢၼ်ၶၢၼ်ၸႂ်ၼႆႉ မၼ်းႁၢႆၵႂႃႇယဝ်ႉ ဢၼ်မႂ်ႇ မၼ်းတေဢမ်ႇမႃးထႅင်ႈ ဢမ်ႇၸႂ်ႈ။ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇမီးမိူဝ်ႈၵိုတ်း မိူဝ်ႈလိုဝ်ႈ မိူဝ်ႈသဝ်း။ တႄႇဝႃႈ မၼ်းမႃးၼီႈၸၢၵ်ႈယႃႉၵဝ်းႁဝ်း ၵူႈၶိင်ႇၵူႈၶၢဝ်းယၢမ်း ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၵေႃႈ မၼ်းယဝ်ႉဢမ်ႇသုတ်းတူၺ်းပွၵ်ႈ။ မဵဝ်းပဵၼ်ၵူၼ်းလေႃးၵလူင်ၼႆႉၼႃႇ ၵေႃႈၵႃႈတေလႆႈပဵၼ်ၸိူင်ႉၼၼ်ၼႃႇ။ မီးလီ မီးႁၢႆႉ မီးႁႆႈ မီးၶူဝ် မီးဢႃႇၼႃႇ ဢႃႇၼႃႇတူၵ်း မီးၶေႃႉ မီးလၢပ်ႈ မီးလႆႈ မီးသုမ်းမၼ်းၼႃႇ။ ပေႃးလႆႈမႃးၵေႃႈၸူမ်း ပေႃးသုမ်းၵႂႃႇၵေႃႈၶီ ၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်းလႆႈယဝ်ႉၼႆၸိုင် မၼ်းၶႂ်ႈပဵၼ်ႁိုဝ်ၵေႃႈ ၼႂ်းလေႃးၵထမ်ႇၼႆႉ ႁဝ်းဢမ်ႇၵႂႃႇမႆႈၸႂ်ယွမ်းမၼ်း။ ယူႇၸွမ်းၼမ်ႉယူႇ ၵူၺ်းၵႃႈ မၼ်းဢမ်ႇတိတ်းၼမ်ႉ၊ ယူႇၸွမ်းလူၵ်ႈလေႃးၵ ၵူၺ်းၵႃႈ မၼ်းဢမ်ႇတိတ်းလူၵ်ႈလေႃးၵ။ မိူၼ်ၼင်ႇၼမ်ႉၼႆႉ ၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ၼႆႉ ပေႃးႁဝ်းၽိုၵ်းႁဵၼ်းႁူႉယူႇတိၵ်းတိၵ်း ၸိူင်ႉၼင်ႇၼႆၼႆႉ ဢၼ်ႁဝ်းမႃးၶၢမ်ႇၸဵပ်းၶၢမ်ႇတုၵ်ႉၶ ၼႆႉ ပွင်ႇဝႃႈ ႁဝ်းမႃးၽိုၵ်းဝႆႉ ၼင်ႇႁိုဝ်လႄႈ ပေႃးမၼ်းပဵၼ်မႃးၼႆႉ မၼ်းတေဢမ်ႇၵိုင်ႉၵၢင်ႉတုမ်ႉတိူဝ်ႉၵမ်းလဵဝ်ၼႆႉ ႁဝ်းၵေႃႈတေလႆႈၽိုၵ်းပိုၼ်ႉထၢၼ်မၼ်းဝႆႉလီလီ။ ပေႃးပဵၼ်မဵဝ်းယႃႈယႃၼႆၵေႃႈ ႁဝ်းႁႃယႃႈယႃ တီႈဢၼ်မၼ်းပဵၼ်ယႃႈယႃဢမတ ပေႃးလႆႈၸိမ်းလႆႈၵိၼ်ၵႂႃႇယဝ်ႉၵေႃႈ ဢမ်ႇတၢႆ။ ယႃႈယႃမဵဝ်းၼႆႉၵေႃႈ သမ်ႉလီႁၢဝ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈယဝ်ႉၼႆၵေႃႈ မၼ်းႁၼ်လႆႈတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈဢၼတ်ႉတၼႆႉ မၼ်းပဵၼ်ႁူဝ်ငဝ်ႈဝိပသ်သၼႃႇတင်းသဵင်ႈ၊ မၼ်းပဵၼ်ၸိၵ်းပဵၼ်ၸွမ်ၵႂႃႇတင်းသဵင်ႈ၊ မၼ်းပဵၼ်ၶိူင်ႈတႃႇတေ ၽႃႇသပ်းတတ်းပႅတ်ႈ။ ပေႃးပဵၼ်မိူၼ်ၼင်ႇ ႁဝ်းၶိုၼ်ႈလုင်းၶိုၼ်ႈသၢၼ်ၵေႃႈ ပဵၼ်ၽူႈတတ်းသိၼ်ၼၼ်ႉၼႃႇ။ သေၼၼ်ႉၼႆႉ မၼ်းတိုၵ်ႉပဵၼ်ထၼၢႆးမၼ်းၼႆႉ ပဵၼ်သိတ်ႉၼေႇမၼ်းၸိူင်ႉၼၼ်ၵူၺ်း။ မၼ်းပဵၼ်ၶတီႇၶႂၢမ်းမၼ်းၵူၺ်း၊ မၼ်းပဵၼ်လွင်ႈဢမူႉမၼ်းၵူၺ်း။ ၵူၺ်းၵႃႈ လွင်ႈတႅင်းတႅပ်းတတ်းသိၼ်ၸႂ်ၼႆႉ ဢၼတ်ႉတၼႃႇ။ လီဢႃႈ ၸႃႉႁႃႉ၊ တေပွႆႇဢႃႈ ဢမ်ႇပွႆႇဢႃႈ၊ တေၽႃႇဢႃႈ ဢမ်ႇၽႃႇဢႃႈ၊ တေယူႇၽၢႆႇလႂ်၊ တေယူႇၽၢႆႇတႄႉဢႃႈ ၽၢႆႇဢမ်ႇတႄႉဢႃႈၼႆႉ၊ တေယူႇၽၢႆႇၸႂ်ႈဢႃႈ ဢမ်ႇၸႂ်ႈဢႃႈၼႆႉၵေႃႈ မၼ်းမီးတီႈလွင်ႈတၢင်းတႅပ်းတတ်းတူဝ်ၼၼ်ႉၼႃႇ။ ပေႃးတႅပ်းတတ်းဝႃႈ ၵူၼ်းၵေႃႉၼႆႉၽိတ်းယဝ်ႉၼႆ ၵေႃႈၵႃႈလႆႈၽိတ်းဢႃႈ၊ ၵူၼ်းၵေႃႉၼႆႉထုၵ်ႇယဝ်ႉ ၵေႃႈၵႃႈလႆႈထုၵ်ႇဢႃႈ။ လွင်ႈတၢင်းဢၼတ်ႉတၼၼ်ႉၼႆႉ မၼ်းတႅပ်းတတ်းၸိူင်ႉၼၼ်၊ မၼ်းဢမ်ႇမီးသွင်ဢႃႈ။ ပေႃးပွႆႇၵေႃႈပွႆႇၵမ်းလဵဝ်၊ ပေႃးၽႃႈၵေႃႈၽႃႈၵမ်းလဵဝ်၊ မိူၼ်ၼင်ႇႁဝ်းတႅပ်းတတ်းသိၼ်ၼၼ်ႉၼႃႇ။ မိူၼ်ၼင်ႇ တြႃးတူႇၸီႇလႄႈ တႅပ်းတတ်းၼၼ်ႉၼႃႇ။ ၽိတ်းၵေႃႈၽိတ်း ထုၵ်ႇၵေႃႈထုၵ်ႇ၊ မီးၶေႃႈလဵဝ်ၵူၺ်း ဢမ်ႇမီးသွင်ဢႃႈ၊ ဢမ်ႇလူဝ်ႇလႆႈတတ်းသွင်ပွၵ်ႈၼႃႇ။ လွင်ႈတၢင်းဢၼတ်ႉတၼႆႉ ဢထိပ်ႉပႄႇမၼ်း ၶႂၢမ်းမၢႆမၼ်းၼႆႉ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ႁဝ်းသမ်ႉဢဝ်လွင်ႈတၢင်းတတ်းႁဝ်းမႃးဝူၼ်ႉတူၺ်းလီဝႃႈ ႁႃတႄႉႁႃႉ ႁဝ်းတတ်းၼၼ်ႉ။ ၸုၼ်ႉလႆႈတႄႉႁႃႉ၊ ၽႃႈဝၢင်းလႆႈတႄႉႁႃႉ၊ ဢမ်ႇတိတ်းတႄႉႁႃႉ၊ ဢမ်ႇၸပ်းတႄႉႁႃႉ၊ ဢမ်ႇသေလၢႆတႄႉႁႃႉ၊ တေႁတ်းၽၢတ်ႇတႄႉႁႃႉ ၼႆၵေႃႈ လွင်ႈတၢင်းဢၼ်ႁဝ်းၵွႆႈၵွႆႈ ပွႆႇၽႃႈဝၢင်းပဵၼ်ဢၼတ်ႉတၼႆၼၼ်ႉၼႆၵေႃႈ သမ်ႉၶိုၼ်းထၢမ်တူၺ်းၼႂ်းၸႂ်လိုၵ်ႉလိုၵ်ႉ။ တီႈဢၼ်မၼ်းၶၢမ်ႇဢူၵ်းၶၢမ်ႇၸႂ်ႁဝ်းဝႆႉၼၼ်ႉ တေႁတ်းၽႃႈႁတ်းဝၢင်းတႄႉႁႃႉ။ ပေႃးႁတ်းၽႃႈႁတ်းဝၢင်းလႆႈတႄႉယဝ်ႉၼႆၵေႃႈ ဢၼုလေႃးမၺၢၼ်ႇ ဢၼ်ဝႃႈၼႆႉ မၼ်းတေၵိူတ်ႇၶိုၼ်ႈ၊ မၼ်းလူဝ်ႇပႆမုင်ႈမွင်းသင်ဢႃႈ။ ပေႃးမၼ်းတဵမ်မႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပေႃးမၼ်းတဵမ်မႃးၼႆႉ တြႃးၼႆႉ မၼ်းၶဝ်ႈၵမ်းလဵဝ်။ ၵူၺ်းၵႃႈ ၵမ်ႈၼမ်ၼႆႉ မၼ်းၸၢင်ႈပဵၼ်ဢၼ်တၢင်းၼွၵ်ႈမႃးယႃႉ ဢတ်ႉတၼွၵ်ႈၼႃႇ၊ မၼ်းမေႃယႃႉမေႃၵဝ်းၼႃႇ၊ ဢၼ်ၼိုင်ႈယဝ်ႉ ၸပ်းဢၼ်ၼိုင်ႈ မဵဝ်းၼိုင်ႈယဝ်ႉ ၸပ်းမဵဝ်းၼိုင်ႈ။ ၼင်ႇႁဝ်းတေဢမ်ႇၵႂႃႇလႆႈ ၼင်ႇႁိုဝ်လႄႈ ႁဝ်းတေၵႂႃႇယၢပ်ႇၼၼ်ႉ မၼ်းၵေႃႈၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ၊ ၼင်ႇႁိုဝ်လႄႈ မၼ်းတေမတ်ႉႁဝ်းဝႆႉ။ ႁိႁပ်ႉတႃႉ ပေႃးဢမ်ႇၵႃးၼႆ သမ်ႉမတ်ႉဝႆႉထႅင်ႈ၊ ၼင်ႇႁိုဝ်ႁဝ်းတေၵႂႃႇဢမ်ႇလႆႈၼၼ်ႉ ၶိူင်ႈမတ်ႉၶိူင်ႈၽုၵ်ႇမၼ်းၼႃႇ။ မၼ်းမတ်ႉဝႆႉ ၵူႈၸိူဝ်ႉၵူႈသမ်ႇသႅၼ်းပိူင်ဢႃႈ။ တၼ်ႇႁႃႇၼႆႉ မၼ်းမိူၼ်ၼင်ႇ ပဵၼ်မိူၼ်ၼင်ႇ တၼ်ႇယေႃးသိၼ်ႇ။ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ လွင်ႈတၢင်းမႆႈဢူၵ်းမႆႈၸႂ် ဢၼ်ၼႆႉဢၼ်ၼၼ်ႉ။ ပေႃးႁဝ်းဢမ်ႇတတ်းတၼ်ႇယေႃးသိၼ်ႇ လွင်ႈတၢင်းတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ဢၼ်လွင်ႈမႆႈၸႂ် ၵေႃႉၼႆႉၵေႃႉၼၼ်ႉၼႆႉ တႃႇမၼ်းတေၵိူတ်ႇပဵၼ် ဢၼုလေႃးမၺၢၼ်ႇ ဢၼ်ဝႃႈၼႆႉၵေႃႈ ဢမ်ႇငၢႆႈငၢႆႈ။ လွင်ႈတၼ်ႇယေႃးသိၼ်ႇၼၼ်ႉ မၼ်းလႄႈဝႃႈ မၼ်းၶႂ်ႈပဵၼ်မိူၼ်ၼင်ႇ ပဵၼ်ဢတ်ႉတတၢင်းၼွၵ်ႈဢႃႈ။ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ၵေႃႉၼႆႉၵေႃႉၼၼ်ႉ ႁိူၼ်းၼႆႉႁိူၼ်းၼၼ်ႉ ဝၢၼ်ႈၼႆႉဝၢၼ်ႈၼၼ်ႉ မိူင်းၼႆႉမိူင်းၼၼ်ႉ ဢၼ်ၼႆႉ မၢင်ပွၵ်ႈ မၼ်းၸၢင်ႈလၼ်ႇၶဝ်ႈမႃးယႃႉမႃးၵဝ်းႁဝ်း။ ပေႃးဢမ်ႇမီးႁဝ်း ပေႃးဢမ်ႇပဵၼ်ႁဝ်းၼႆ ပိူၼ်ႈတေယူႇၸိူင်ႉႁိုဝ် ၶဝ်တေယူႇၸိူင်ႉႁိုဝ် ၶဝ်တေၵိၼ်ၸိူင်ႉႁိုဝ် ၶဝ်တေသဝ်းၸိူင်ႉႁိုဝ် ၶဝ်တေပေႉတူဝ်ႁႃႉ ဢမ်ႇပေႉတူဝ်ႁႃႉ။ ဢၼ်ၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈ။ ပေႃးမၼ်းမႃးၼႆၵေႃႈ ႁဝ်းၵေႃႈလူဝ်ႇဝူၼ်ႉသုတ်းသုတ်း။ ဢမ်ႇမီးၵေႃႈ ပိူၼ်ႈတေပဵၼ်လႆႈယူႇၼင်ႇၵဝ်ႇ၊ ဢမ်ႇမီးႁဝ်းၵေႃႈ ပိူၼ်ႈတေပဵၼ်လႆႈ။ ဢမ်ႇၸႂ်ႈဝႃႈ တေယဝ်ႉတီႈႁဝ်း။ ၵူၼ်းႁဝ်းၼႆႉ မၼ်းမေႃဢဝ်ဢသၢၵ်ႈလွတ်ႈလိူဝ်ပိူၼ်ႈဢႃႈ၊ ႁၵ်ႉတူဝ်ၵူဝ်တၢႆလိူဝ်ပိူၼ်ႈဢႃႈ။ ပေႃးဢမ်ႇမီးမႃးလႃးလႃး ဢမ်ႇပဵၼ်မႃးလႃးလႃးၵေႃႈ ၶဝ်ၵေႃႈပဵၼ်လႆႈယူႇ ဢီႈသင်ၵေႃႈယဝ်ႉဢႃႈ။ ပေႃးပွင်ႇၸႅင်ႈလႅင်းၸႂ် မွၵ်ႈၶႃႈၼႆႉၼႆၸိုင် ၵၢၼ်ပွႆႇဝၢင်းႁဝ်းၼႆႉၵေႃႈ မၼ်းတေၼမ်ၶိုၼ်ႈ။ ပေႃးပွႆႇဝၢင်းလႆႈၼမ်ၶိုၼ်ႈၼႆၵေႃႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇ။ ပေႃးမၼ်းၵိူတ်ႇမႃးယဝ်ႉၼႆၵေႃႈ မၼ်းတေမီးဢၼ်လဵဝ်တူဝ်လဵဝ်။ ၼႂ်းၵိလေႇသႃႇၼၼ်ႉ မၼ်းတေမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ဢတ်ႉတတိတ်ႉထိၼႆႉ မၼ်းတေပဵၼ်ႁူဝ်ငဝ်ႈမၼ်းၼႆလႄႈ ၶဝ်ႈမႃးႁဵတ်းၵၢၼ်ၼႂ်းဝိၸိၵိတ်ႉသႃႇသွင်တူဝ်ၼႆႉ။ ပေႃးၶဝ်ႈႁဵတ်းၵၢၼ်ယဝ်ႉၼႆၵေႃႈ ႁဝ်းၵေႃႈလူဝ်ႇၸုၼ်ႉၽႃႈဝၢင်းၼႆႉ တေႃႇသူႈၸွမ်း။ ၵူၺ်းၵႃႈ ၼႂ်းၵၢင်ၵႄႈ တီႈဢၼ်ႁဝ်းတေႃႇသူႈၼႆႉ ႁဝ်းယႃႇပေၽင်းသီႇၽင်းႁႃႈ၊ ယႃႇပေၽင်းၵူၼ်းသေႃႇၵူၼ်းသူၼ်း။ ႁဝ်းလူဝ်ႇႁဵတ်းၵၢၼ်ႁဝ်းၼႆႉ ႁဵတ်းၵွၼ်ႇတိၵ်းတိၵ်းၵၼ်ၼႃႇ။ ပေႃးမီးမၼ်းလႄႈ ႁဝ်းၵေႃႈလူဝ်ႇတေႃႇသူႈၵၼ်ၼၼ်ႉၼႃႇ။ မိူၼ်ၵူၼ်းၵႂႃႇတီမူၺ်း တေႃႇသူႈၵၼ်ၼႂ်းၶဵင်ႇ။ ပေႃးႁဝ်းၽိူဝ်ၵမ်းၼိုင်ႈ ႁဝ်းလိုမ်းတူဝ်ၵေႃႈ မၼ်းတွႆႇပၼ်ႁဝ်းၼၼ်ႉၼႃႇ။ ပေႃးႁဝ်းလႅတ်းသႅဝ်းၼႆၵေႃႈ ႁဝ်းၵေႃႈတွႆႇပၼ်မႃး၊ ၵမ်းလိုၼ်းသုတ်းမႃး မၼ်းၵေႃႈလူမ်ႉၵၢၼ်ႉပႅတ်ႈ။ ပေႃးႁဝ်းဢမ်ႇတူၺ်းလီလီၼႆ မၼ်းတွႆႇပၼ်ႁဝ်း ႁဝ်းတေၵၢၼ်ႉယူႇတိၵ်းတိၵ်းၵၼ်၊ ႁဝ်းတေတူၵ်းသုမ်းမၼ်းယူႇတိၵ်းတိၵ်းဢႃႈ။ မၼ်းၵေႃႈမိူၼ်ၼင်ႇၼၼ်ၵေႃႈ ၵၢၼ်တီႈႁဝ်းတေမေႃဝႆႉဝၢင်းတူဝ်ဝၢင်းၸႂ် ၵၢၼ်တီႈတႃႇတေပွင်ႇၸႅင်ႈလႅင်းၸႂ် တႃႇတေႁဵၼ်းႁူႉယူႇၸွမ်းတုၵ်ႉၶႁႂ်ႈၼမ်ၼမ် ႁဵၼ်းႁူႉယူႇၸွမ်းၸဵပ်းႁႂ်ႈၼမ်ၼမ်ၼႆႉ ပိူၼ်ႈႁွင်ႉဝႃႈ ၽွၼ်းလီမၼ်း ၵႂၢမ်းမၢၼ်ႈႁွင်ႉဝႃႈ ၽူဝ်းတၢၼ်ႇမၼ်းၼႆႉ မၼ်းၼမ်။ ၽွၼ်းလီမၼ်းတႄႉ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈဢႃႈ။ ၵွပ်ႈပိူဝ်ႈသင်ၼႆ မၼ်းၽွမ်ႉတႃႇတေယွမ်းႁပ်ႉလႆႈယူႇသေႇသေႇ၊ မၼ်းၸဵပ်းၵႃႈႁိုဝ် တုၵ်ႉၶၵႃႈႁိုဝ် ၶၢၼ်ၸႂ်ၵႃႈႁိုဝ် ၵွပ်ႈပိူဝ်ႈမၼ်းၽိုၵ်းလီမႃးယဝ်ႉၼႆလႄႈ မဵဝ်းမၼ်းၵူဝ်ၽႆးယဝ်ႉၼႆလႄႈ တူဝ်ၵေႃႈ ၸင်ႇဝႃႈ ၼႂ်းလူၵ်ႈလေႃးၵလူင်ၼႆႉ ဢမ်ႇၸႂ်ႈဝႃႈ မီးၵႃႈမီးၶၼ်သင်ဢေႃႈ။ ဢမ်ႇႁၼ်ဝႃႈ မၼ်းမီးၵႃႈမီးၶၼ်သင်။ ဢၼ်မၼ်းမီးၵႃႈမီးၶၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ႁဝ်းမႃးယၵ်ႉတူၺ်း ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈမၼ်းပဵၼ်ယူႇ ႁူႉယူႇၸိူင်ႉၼႆၼႆႉ သမ်ႉဢမ်ႇၸႂ်ႈၵဝ်။ ႁၼ်ယူႇ ႁူႉယူႇ ပဵၼ်ယူႇ ၵူၺ်းၵႃႈ သမ်ႉဢမ်ႇၸႂ်ႈၵဝ်။ ဢၼ်မၼ်းႁၼ်ၸိူင်ႉၼႆၼႆႉ မီးၵႃႈမီးၶၼ်၊ လိူဝ်သေတၢင်ႇၸိူဝ်ႉတၢင်ႇလွင်ႈ။ ပိူၼ်ႈဢဝ်ငိုၼ်းဢဝ်ၶမ်း ဢဝ်ဝၢၼ်ႈဢဝ်မိူင်းဢၢပ်ႈပၼ်ၵေႃႈ ၶိုၼ်းလႆႈပဵၼ်ၶုၼ်ၼႂ်းလူၵ်ႈလေႃးၵႃႉလူင် တင်းမူတ်းတင်းသဵင်ႈၵေႃႈ ၵႃႈၶၼ်ၼႆႉ ဢမ်ႇပႆႇၶိုတ်းဢႃႈ။ ႁဝ်းႁၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇမီးယူႇ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်။ ပေႃးတေဝႃႈဢမ်ႇႁၼ် သမ်ႉႁၼ်ယူႇ ၸဵပ်းၼႆႉ။ ႁူႉယူႇဝႃႈမၼ်းၸဵပ်း သမ်ႉမီးယူႇ ဢၼ်ၸဵပ်းၼႆႉ ပေႃးတူၺ်းၵေႃႈ သမ်ႉမီးယူႇ ၸဵပ်းၼႆႉ။ ၵူၺ်းၵႃႈ သမ်ႉဢမ်ႇၸႂ်ႈၵဝ်။ ၵွပ်ႈပိူဝ်ႈသင်ၼႆ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ ပေႃးဢဝ်ပွင်ႇၸႅင်ႈလႅင်းၸႂ်ၼႆ ႁဝ်းဝႃႈၸဵပ်း။ ပေႃးၸဵပ်းၵေႃႈ မၼ်းလႆတင်းသဵင်ႈၼၼ်ႉၼႃႇ ထိုင်ဢၼ်သႅပ်ႇ ဢၼ်ၵႅၼ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်း ဢၼ်သၼ်ႇ ဢၼ်မႆႈ ဢၼ်ႁွၼ်ႉ ၸိူဝ်းၼၼ်ႉ။ ဢၼ်မၼ်းၸဵပ်းၵႂႃႇ တင်းမူတ်းတင်းသဵင်ႈၼႆႉ ႁၼ်ယူႇ ႁူႉယူႇ ႁူႉဝႃႈမၼ်းပဵၼ်တုၵ်ႉၶၶၢၼ်ၸႂ်။ မၼ်းဢမ်ႇၸႂ်ႈပဵၼ်ဢၼ်ပျေႃႇဢၼ်မူၼ်ႈ မၼ်းပဵၼ်တုၵ်ႉၶတႄႉ။ သမ်ႉမီးယူႇ ဢၼ်မၼ်းၸဵပ်း မၼ်းၶၢၼ်ဢူၵ်းၶၢၼ်ၸႂ်ၼႆႉ ၵေႃႈသမ်ႉဢမ်ႇၸႂ်ႈၵဝ်။ ဢၼ်ႁၼ်မဵဝ်းၼႆႉၼႆႉ မၼ်းၶႅမ်ႉလိူဝ်ႁၼ်တၢင်ႇၸိူဝ်ႉတၢင်ႇလွင်ႈ။ တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းယင်းတေလႆႈတုၵ်ႉၶယွၼ်ႉမၼ်း၊ ႁဝ်းတေလႆႈၶီၸႂ် မွင်ၸႂ်ယွၼ်ႉမၼ်း။ ပေႃးႁၼ်ဢၼ်ႁၢင်ႈလီႁၢင်ႈငၢမ်း ႁဝ်းၶႂ်ႈလႆႈ၊ ပေႃးၶႂ်ႈလႆႈၵေႃႈ ယင်းတုၵ်ႉၶယွၼ်ႉမၼ်းၼႃႇ။ ယၢင်ႇၵေႃႈယဝ်ႉ သိူဝ်ႈၽႃႈၵေႃႈလီ ၶူဝ်းၼုင်ႈၵေႃႈလီ ၵူႈၸိူဝ်ႉၵူႈလွင်ႈ ဢၼ်ၸႂ်ႉဢၼ်သွႆႁဝ်းၼၼ်ႉ မၼ်းဢမ်ႇၸႂ်ႈဝႃႈ ၶႂ်ႈလႆႈလႄႈ တေလႆႈၵမ်းလဵဝ်ဢႃႈ။ လူဝ်ႇႁႃငိုၼ်းၼႃႇ။ မိူဝ်ႈဢမ်ႇပႆႇလႆႈၵေႃႈ ၸႂ်ၼႆႉပဵၼ်ဢုပႃႇတၢၼ်ႇၼႃႇ။ ႁၢင်ႈလီတႄႉ ၶူဝ်းမဵဝ်းၼႆႉ ၶူဝ်းၸႂ်ႉမဵဝ်းၼႆႉ မိူဝ်ႈလႂ်ၵေႃႈတေလႆႈ ၵေႃႈလူဝ်ႇၵဵပ်းသိမ်းႁွမ်ငိုၼ်းဝႆႉ တေၶတ်းၸႂ်ဢႃႈ။ တေၵိၼ်သင်လီလီၵေႃႈ ဢမ်ႇၸၢင်ႈၵိၼ်၊ တေၼုင်ႈသင်လီၵေႃႈ ဢမ်ႇၸၢင်ႈၼုင်ႈ၊ တေၵႂႃႇတၢင်းလႂ်တႄႉတႄႉၵေႃႈ ဢမ်ႇၸၢင်ႈၵႂႃႇ ၵွပ်ႈပိူဝ်ႈၶႂ်ႈလႆႈၶူဝ်းၶွင်ဢၼ်ၼၼ်ႉ ၵဵပ်းသိမ်းဝႆႉ။ ဢၢၼ်ႇႁူဝ် ပၢတ်ႈဢၢၼ်ႇႁူဝ်လိူၼ်မၼ်း ပဵၼ် 2-3 လိူၼ် ပဵၼ် 5-6 လိူၼ် ပေႃးလႆႈမႃးယဝ်ႉၼႆ ဢမ်ႇၵႂႃႇသိုဝ်ႉ။ ပေႃးယဝ်ႉယဝ်ႉၼႆ ပေႃးမႃးၸႂ်ႉယဝ်ႉ မႃးၼုင်ႈယဝ်ႉၼႆ ဢၼ်မႂ်ႇမႃးထႅင်ႈ ပေႃးၵႂႃႇႁၼ် ဢမ်ႇၸိူၵ်ႈထႅင်ႈ။ မၼ်းပဵၼ်ၸိူင်ႉၼၼ်တိၵ်းတိၵ်းၼႃႇ။ မဵဝ်းဢၼ်ၸိူၵ်ႈၼႆႉ ၵႃႈၸူဝ်ႈမၼ်းတေလႆႈမႃး ဢၼ်ပျေႃႇ ဢၼ်ႁဝ်းၸိူၵ်ႈၼၼ်ႉ ႁဝ်းပေႃးတုၵ်ႉၶဝႆႉဢွင်ႇတၢင်း။ ပေႃးလႆႈမႃးယဝ်ႉၼႆ မၼ်းပဵၼ်ဢၼ်ႁဝ်းၶႂ်ႈလႆႈဢႃႈ။ ၵူၺ်းၵႃႈ သမ်ႉပေႃးႁႃႉ သမ်ႉပေႃးလူးၼၼ်ႉ မဵဝ်းလွၵ်းလေႃးၵလူင်ၼႆႉ ပေႃးဢၼ်မႂ်ႇမႃးထႅင်ႈ ဢမ်ႇၶႂ်ႈလႆႈထႅင်ႈၼၼ်ႉၼႃႇ။ မိူဝ်ႈဢၼ်ၶႂ်ႈလႆႈၵေႃႈ ပဵၼ်တုၵ်ႉၶယဝ်ႉၼႃႇ။ မိူဝ်ႈဢမ်ႇပႆႇလႆႈႁႃတႃႇတေလႆႈၵေႃႈ ပဵၼ်တုၵ်ႉၶယဝ်ႉၼႃႇ။ ထိုင်တီႈလႆႈမႃးၼႆႉ ဢမ်ႇသုၶ ၸူဝ်ႈၵႅပ်ႉၸူဝ်ႈၶၢဝ်းၵၼ်။ ပေႃးလႆႈမႃးၵေႃႈ သုၶတင်းလိူၼ်ၵေႃႈ ဢမ်ႇပႆႇၸႂ်ႈ၊ သုၶတင်းပီၵေႃႈ ဢမ်ႇပႆႇၸႂ်ႈလူး။ မၼ်းၸူဝ်ႈၵႅပ်ႉၸူဝ်ႈၶၢဝ်း ဢၼ်မႂ်ႇပေႃးမႃးထႅင်ႈယဝ်ႉ။ မဵဝ်းဢၼ်ၼႂ်းလူၵ်ႈလေႃးၵ တီႈမၼ်းပဵၼ်ၼႆႉ မၼ်းၵေႃႈပဵၼ်ၸိူင်ႉၼၼ်ၸိုင်။ ၵေႃႈလႄႈ ပေႃးႁဝ်းမႃးႁဵတ်းၵၢၼ်တြႃးၼႆၸိုင် ႁဝ်းလႆႈၶၢမ်ႇယၢပ်ႇၶၢမ်ႇတုၵ်ႉၶဝႆႉယဝ်ႉၼႆ ၶၢမ်ႇယၢပ်ႇၽိုတ်ႇဝႆႉယဝ်ႉၼႆၵေႃႈ ဢၼ်လႂ်ၵူႈၸိူဝ်ႉၵူႈလွင်ႈ တီႈမၼ်းမႃး ၼႄႇၸၢၵ်ႈယႃႉၵဝ်းႁဝ်းၼႆႉ ဢမ်ႇလႆႈဝႃႈမၼ်းမီးၵႃႈမီးၶၼ်သင်၊ ၵွပ်ႈပိူဝ်ႈႁဝ်းၽၢၼ်ႇႁွၼ်ႉၽၢၼ်ႇၼၢဝ်ၼႆႉ ပိူၼ်ႈႁွင်ႉဝႃႈ ၽၢၼ်ႇလူမ်း ၽၢၼ်ႇႁွၼ်ႉ ၽၢၼ်ႇၼၢဝ်မႃးယဝ်ႉၼႆႉ လွင်ႈတၢင်ႇၸိူဝ်ႉတၢင်ႇလွင်ႈၼႆႉ ပဵၼ်လွင်ႈဢၼ်လဵၵ်ႉပႅတ်ႈသဵင်ႈသဵင်ႈ။ ပေႃးႁဝ်းၽၢၼ်ႇဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇ တီႈမၼ်းပဵၼ်ယူႇ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်ၼႆႉ ပေႃးႁဝ်းႁၼ်ပွင်ႇၸႅင်ႈလႅင်းသႂ်တီႈၼႆႈ ၼမ်ႁဝ်းၼမ်တၢင်းပဵၼ်ယဝ်ႉပဵၼ်ထႅင်ႈၵေႃႈ ပေႃးဢၼုလေႃးမၺၢၼ်ႇမၼ်းၵိူတ်ႇၶိုၼ်ႈမႃးယဝ်ႉၵေႃႈ ဢမ်ႇသင်ႇထုၵ်ႇ ဢတ်ႉတတိတ်ႉထိတူၵ်းၵႂႃႇယဝ်ႉၼႆၵေႃႈ ႁႃတီႈဝႃႈမၼ်းဢမ်ႇမီးယဝ်ႉ။ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၵိူတ်ႇၶိုၼ်ႈမႃး သုၺ်ႇၺႃႇတၼ်ႇတႃႇၵမ်းလဵဝ် လႆႈထူပ်းလႆႈၺႃးၵမ်းလဵဝ် ၼႂ်းၼိပ်ႉပၢၼ်ႇ ၼႂ်းၽဝၸၢတ်ႈၼႆႉ။ ဢၼ်ၼႆႉ မၼ်းပျေႃႇမၼ်းမူၼ်ႈလိူဝ် ၵူႈၸိူဝ်ႉၵူႈလွင်ႈ။ တၢင်းပျေႃႇတၢင်းမူၼ်ႈမၼ်းၼၼ်ႉ ပဵၼ်ႁိုဝ် ႁဝ်းပဵၼ်ၶုၼ်ဢုပ်ႉၼႂ်းမိူင်းၼႆႉလႄႈသင်၊ ႁိုဝ်ႁဝ်းပဵၼ်ၶုၼ်ဢုပ်ႉၼႂ်းၵမ်ႇၽႃႇလူင်ၼႆႉလႄႈသင်၊ ႁိုဝ်ႁဝ်းပဵၼ်ၶုၼ်ဢုပ်ႉၼႂ်းမိူင်းၽီမိူင်းသၢင်တင်းမူတ်း ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼႆႉ ႁိုဝ်ပဵၼ်ၶုၼ်ၵေႃႉလဵဝ်ဝႆႉၼႆႉ ၵူၵ်းၸႃႇၶူဝ်းၶွင်ငိုၼ်းၶမ်း ဢၼ်မီးၼမ်ၼႆႉ တေမႃးဢၢပ်ႈပၼ်သဵင်ႈသဵင်ႈ ၶိုဝ်းမႃးလႅၵ်ႈဢဝ် တီႈဢၼ်ႁဝ်းလႆႈႁပ်ႉႁူႉယူႇ လွင်ႈဢၼ်ပျေႃႇမူၼ်ႈသိူဝ်း ၼႂ်းတြႃး တီႈၽွၼ်းဢၵျူဝ်းမၼ်းဢွၵ်ႇၼႄယဝ်ႉၼႆလႄႈ လႅၵ်ႈလႆႈႁႃႉၼႆ မၼ်းလႅၵ်ႈလႆႈ။ မီးၵႃႈၶၼ်ဢၼ်လႂ် တေမႃးတႅၵ်ႈၼိူင်းလႆႈ လွင်ႈဢၼ်ပျေႃႇမူၼ်ႈၼႂ်းတြႃး တီႈဢၼ်ပေႃးမၼ်းလႆႈထူပ်းၺႃးၵႂႃႇယဝ်ႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ တူၵ်းၽၢတ်ႇၶၢတ်ႇယဝ်ႉ ၵွပ်ႈပိူဝ်ႈမၼ်းဢဝ်ဢသၢၵ်ႈမၼ်းလႅၵ်ႈဢဝ်ၵမ်းလဵဝ်။ မၼ်းၶၢမ်ႇၸုၼ်ႉ ဢသၢၵ်ႈၶၢမ်ႇၸုၼ်ႉတၢႆလႄႈ ၶဝ်ႈၵႂႃႇတီႈဢၼ်ပဵၼ်ဢၼ်ဢမ်ႇတၢႆၼႆႉ ၵႃႈၶၼ်မၼ်းၼမ်လိူဝ်သေၵူႈၸိူဝ်ႉၵူႈလွင်ႈ၊ မၼ်းဢမ်ႇမီးလွင်ႈတၢင်းတႃႇတေလႅၵ်ႈလၢႆႈထႅင်ႈယဝ်ႉ။ လေႃးၵုတ်ႉတရႃႇ ဢၼ်ဝႃႈၼၼ်ႉ ဢရိယႃႇ ဢၼ်ဝႃႈၼၼ်ႉ မၼ်းဢမ်ႇမီးလွင်ႈတၢင်းတႃႇတေလႅၵ်ႈလၢႆႈထႅင်ႈ။ ဢမ်ႇမီးၶူဝ်းၶွင်ဢၼ်လႂ် တေမီးၵႃႈၶၼ်လိူဝ်သေဢၼ်လႂ် ၵႃႈၶၼ်ၶွင် ၽြႃး တြႃး သင်ႇၶႃႇ ရတၼႃႇၼႆႉ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ မိူဝ်ႈလူဝ်ႇငဝ်ႈပိုင်းမၼ်းတႄႉၼႆၵေႃႈ မၼ်းယၢပ်ႇသေတႃႉ တုၵ်ႉၶသေတႃႉၼႆၵေႃႈ ဝၢႆးမႃးၼႆႉ မၼ်းတေသၢမ်းသႃႇ တေၵတ်းယဵၼ်ၼႃႇ။ ႁဝ်းပွင်ႇၸႅင်ႈလႅင်းၸႂ် ၶဝ်ႈဢူၵ်းၶဝ်ႈၸႂ် ၸဵပ်းလႄႈသင် တုၵ်ႉၶလႄႈသင်ၼႆၵေႃႈ ယႃႇပေၵူဝ်မၼ်း ယႃႇပေၵၢၼ်ႉမၼ်း ယႃႇပေၶၢၼ်ႉမၼ်း တူၺ်းၵႂႃႇတိၵ်းတိၵ်း။ ပေႃးမၼ်းႁဵတ်းၵၢၼ်ၵေႃႈ တူၺ်းၵႂႃႇ။ တီႈမၼ်းဢမ်ႇၸႂ်ႈၵဝ်ၵေႃႈ ယွမ်းႁပ်ႉဝႃႈ မၼ်းဢမ်ႇၸႂ်ႈၵဝ်။ မၼ်းပဵၼ်ဢၼတ်ႉတၵေႃႈ ယႃႇပေလိုမ်းဢၼတ်ႉတ။ ပေႃးႁဵတ်းၸိူင်ႉၼႆ တိၵ်းတိၵ်းၵေႃႈ မၼ်းၵေႃႈသုတ်းတူဝ်ၼင်ႇၵဝ်ႇ၊ ၸဵပ်းၼႃႇ တုၵ်ႉၶၼၼ်ႉၵေႃႈ သုတ်းတူဝ်ၼင်ႇၵဝ်ႇ။ ပေႃးဢတ်ႉတၶၢတ်ႇယဝ်ႉၵေႃႈ တုၵ်ႉၶလႄႈ ၸဵပ်းၼၼ်ႉၵေႃႈ ႁၢႆပႅတ်ႈၵမ်းလဵဝ်။ ၸႂ်ၵဝ်ႇၸႂ်လိူမ်း ၸႂ်မိူၵ်ႈၸႂ်လိူင်ႇ တီႈဢၼ်မၼ်းပဵၼ်ယူႇၼၼ်ႉၵေႃႈ ၶၢတ်ႇတူၵ်းလူင်းပႅတ်ႈလႄႈ ၵိူတ်ႇၶိုၼ်ႈမႃးပဵၼ်တူဝ်မႂ်ႇၸႂ်မႂ်ႇ ပဵၼ်ၵူၼ်းၵေႃႉမႂ်ႇ ပဵၼ်ၶိုၼ်းၵေႃႉၵဝ်ႇဢေႃႈ။ ၼႂ်းၸႂ်ႁဝ်းၼၼ်ႉ ပဵၼ်ၵေႃႉၵဝ်ႇဢေႃႈ။ တူဝ်တႄႉမိူၼ်ၵဝ်ႇ ၵူၺ်းၵႃႈၸႂ်မၼ်းဢမ်ႇမိူၼ်ၵဝ်ႇဢေႃႈ။ ႁႂ်ႈမၼ်းလႆႈၸိူင်ႉၼၼ် မၼ်းၸင်ႇတေၶႅမ်ႉ ၸင်ႇတေလီ ၸင်ႇတေမျၢတ်ႈ။ ၵွပ်ႈပိူဝ်ႈၼၼ်ၼၼ်ႉလႄႈ ထမ်းမီးၼႆၵေႃႈ ႁဝ်းပေႃးႁၼ်တုၵ်ႉၶ၊ ထမ်းၸႂ်ၼႆၵေႃႈ ႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼိတ်ႉသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉ။ ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွၼ်ႇ ၼိတ်ႉသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႉတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။